မႃႇၵု ဢၶၢၼ်းလူင် 9။ မၼ်းၸဝ်ႈသိုပ်ႇလၢတ်ႈထႅင်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်မၼ်းတီႈသူၸမ်ႉ၊ ၵူၼ်းၵမ်ႈၽွင်ႈ ဢၼ်ၸုၵ်းယူႇၵႃႈတီႈၼႆႈၼႆႉ ၸူဝ်ႈဢၼ်ၶဝ်ဢမ်ႇပႆႇလႆႈႁၼ်မိူင်းၽြႃးပဵၼ်ၸဝ်ႈ ဢၼ်မႃးလူၺ်ႈတၼ်းၶူဝ်းဢၼုၽေႃႇၼၼ်ႉၸိုင်၊ ၶဝ်တၵ်းဢမ်ႇပႆႇလႆႈတၢႆ ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ 6 ဝၼ်းယဝ်ႉၸင်ႇ ၸဝ်ႈယေႇသု ႁွင်ႉဢဝ်ပေႇတရု၊ ယႃႇၵုပ်ႈ ဢိၵ်ႇတင်းယေႃးႁၢၼ်ႇလႄႈ ဢွၼ်ၶဝ်ၶိုၼ်ႈလွႆဢၼ်သုင်လႄႈ ၵႂႃႇမီးယူႇၵူၺ်းၵေႃႉၶဝ်ဢေႃႈ။ ၵႃႈတီႈၽၢႆႇၼႃႈၶဝ်ၼၼ်ႉ မီးႁၢင်ႈၽၢင်ဢၼ်လၢၵ်ႇလၢႆးမႃးလႄႈ သိူဝ်ႈၶူဝ်းမၼ်းၸဝ်ႈၵေႃႈ ႁိူဝ်ႈႁိူင်းၽိူၵ်ႇၽဝ်ၼႃႇ တေႃႇထိုင်ႁွတ်ႈ ၵူၼ်းသၵ်ႉၶူဝ်းၵႃႈၼႂ်းလိၼ်မိူင်းၼႆႉ သေၵေႃႉသေၵူၼ်း ထၢၼ်ႈပေႃးဢမ်ႇၸၢင်ႈသၵ်ႉႁႂ်ႈၽိူၵ်ႇၽဝ်လၢႆ မိူၼ်ၸိူဝ်ႉၼင်ႇၼၼ်ၼၼ်ႉဢေႃႈ။ မိူဝ်ႈၼၼ်ႉ တပႄးၸဝ်ႈသၢမ်ၵေႃႉၼၼ်ႉ လႆႈႁၼ်ဢေးလိယႃႉ ဢိၵ်ႇတင်းမူဝ်းသေႇ ပေႃႇမႃးလၢတ်ႈၵႂၢမ်းတေႃႇၵၼ်တင်းၸဝ်ႈယေႇသုယူႇဢေႃႈ။ ပေႇတရု လဝ်ႈလၢတ်ႈတီႈမၼ်းၸဝ်ႈလႄႈဝႃႈ၊ ၸဝ်ႈႁဝ်း၊ ဢၼ်ႁဝ်းၶႃႈလႆႈယူႇတီႈၼႆႈၸိုင် ပဵၼ်ဢၼ်လီၼႃႇဢေႃႈ။ ႁႂ်ႈႁဝ်းၶႃႈလႆႈႁဵတ်းသုမ်ႉသၢမ်လင်၊ လင်ၼိုင်ႈပုၼ်ႈၸဝ်ႈႁဝ်း၊ လင်ၼိုင်ႈပုၼ်ႈမူဝ်းသေႇ၊ ဢိၵ်ႇတင်းပုၼ်ႈဢေးလိယႃႉလင်ၼိုင်ႈသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ပိူဝ်ႈဢၼ်မၼ်းၵူဝ်ၼႃႇၵႂၢင်ၵႂႃႇလႄႈ မၼ်းၸင်ႇလဝ်ႈလၢတ်ႈၸိူင်ႉၼင်ႇၼၼ်ဢေႃႈ။ မိူဝ်ႈၼၼ်ႉ မွၵ်ႇၵုမ်ႈမုင်းႁူမ်ႇမႃးၵႃႈၼိူဝ်ၶဝ်လႄႈ သဵင်ပဵၼ်မႃးၵႃႈၼႂ်းမွၵ်ႇၵုမ်ႈၼၼ်ႉလႄႈဝႃႈ၊ ၵေႃႉၼႆႉပဵၼ်လုၵ်ႈၵဝ် ဢၼ်ၵဝ်ႁၵ်ႉၼႃႇဢေႃႈ၊ ထွမ်ႇဢဝ်ၵႂၢမ်းမၼ်းတႃႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် ၶဝ်ဝႆႉတူၺ်းၽၢႆႇတၢင်းလႂ်သေၵေႃႈ ဢမ်ႇႁၼ်ၽူႈလႂ်၊ ၸဝ်ႈယေႇသုပႃးလဵဝ်ၵူၺ်း မီးယူႇႁိမ်းၶဝ်ဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉလူင်းလွႆမႃးယူႇၼၼ်ႉ မၼ်းၸဝ်ႈပိင်းၺၢပ်ႈတီႈၶဝ်လႄႈဝႃႈ၊ လွင်ႈတၢင်းဢၼ်သူလႆႈႁၼ်ၼႆႉၸိုင်၊ ၸူဝ်ႈဢၼ်ၸဝ်ႈလုၵ်ႈၵူၼ်း ဢမ်ႇပႆႇလုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ယႃႇပေမွၵ်ႇလၢတ်ႈတီႈၽူႈလႂ်သေၵေႃႉသေၵူၼ်း ဝႃႈၼင်ႇၼႆဢေႃႈ။ ၶဝ်ႁပ်ႉထွမ်ႇဢဝ် ၵႂၢမ်းပိင်းၺၢပ်ႈမၼ်းၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၶဝ်ၼင်ႇၵၼ်ၵၼ် လၢတ်ႈၸႃၵၼ်လႄႈဝႃႈ၊ တၢင်းဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ၶႂ်ႈဝႃႈၸိူင်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၶဝ်ၸင်ႇလဝ်ႈထၢမ်တီႈမၼ်းၸဝ်ႈလႄႈဝႃႈ၊ ႁဵတ်းသင်လႄႈ သြႃႇမေႃၵျၢမ်းထမ်ႇမတင်းလၢႆဝႃႈ ဢေးလိယႃႉတၵ်းမႃးဢွၼ်တၢင်း ဝႃႈၼင်ႇၼႆ ၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ဢေးလိယႃႉတၵ်းမႃးဢွၼ်တၢင်းလႄႈ မႄးႁႅၼ်းၵႃႈမီးတင်းသဵင်ႈတင်းလူင်ဝႆႉထႃႈယဝ်ႉ။ ၼႂ်းဝႃႈၼၼ်သေၵေႃႈ ၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇဝေႇတၼႃႇ ဢိၵ်ႇတင်း တၢင်းဢၼ်ပိူၼ်ႈသႄႉသွမ်းပႄႇပႅတ်ႈဢေႃႈ။ ဢၼ်ဝႃႈၼၼ်ႉ ၶႂ်ႈဝႃႈၵႃႈသင် ဝႃႈၼင်ႇၼႆၸမ်ႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ဢေးလိယႃႉႁွတ်ႈမႃးယဝ်ႉ။ ၵူၼ်းတင်းလၢႆ ႁဵတ်းတီႈမၼ်းၵႃႈဢၼ်ၶဝ်ၶႂ်ႈႁဵတ်းၼၼ်ႉ မႅၼ်ႈၸွမ်းၼင်ႇၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉ လွင်ႈမၼ်းၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၶဝ်ႁူပ်ႉထူပ်းၵၼ်တင်းတပႄးၸဝ်ႈ ဢၼ်ၵိုတ်းယူႇၸိူဝ်းၼၼ်ႉၸိုင်၊ ၶဝ်လႆႈႁၼ်ၵူၼ်းၼမ်ၼႃႇ လွမ်ႉႁွပ်ႈတမၢၼ်ႇၸဝ်ႈၸိူဝ်းၼၼ်ႉယူႇသေလႄႈ သြႃႇမေႃၵျၢမ်းထမ်ႇမၶဝ် ထဵင်ၵၼ်တင်းၶဝ်ယူႇၼၼ်ႉဢေႃႈ။ ၵူၼ်းဢၼ်ၸုဢၼ်တုမ်ၵၼ်ၸိူဝ်းၼၼ်ႉ မိူဝ်ႈဢၼ်ႁၼ်မၼ်းၸဝ်ႈၸိုင် ဢၢမ်းၼႃႇလူင်လၢင်လႄႈ လႅၼ်ႈမႃးၸူးတီႈမၼ်းၸဝ်ႈသေလႄႈ တၵ်ႉလၢတ်ႈဢေႃႈ။ မၼ်းၸဝ်ႈၵေႃႈ ထၢမ်တမၢၼ်ႇၸဝ်ႈၸိူဝ်းၼၼ်ႉလႄႈဝႃႈ၊ သူထဵင်ၵၼ်တင်းၶဝ်လွင်ႈၵႃႈသင် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းၵေႃႉၼိုင်ႈ ဢၼ်မီးၵႃႈၼႂ်းမူႇၵူၼ်းၼၼ်ႉ လဝ်ႈလၢတ်ႈလႄႈဝႃႈ၊ ၸဝ်ႈ ၵဝ်ၶႃႈဢဝ်လုၵ်ႈၸၢႆးၵဝ်ၶႃႈ ဢၼ်ၽီဢႃႉၶဝ်ႈၼၼ်ႉ မႃးၸူးတီႈၸဝ်ႈႁဝ်းတီႈၶႃႈဢေႃႈ။ ၽီၼၼ်ႉ ၶဝ်ႈၵႃႈၼႂ်းမၼ်း တီႈလႂ်တၢင်းလႂ်သေဢမ်ႇဝႃႈ၊ မိူဝ်ႈဢၼ်တဵၵ်းႁႂ်ႈမၼ်းလူမ်ႉၵႃႈၼိူဝ်လိၼ်ၼၼ်ႉ ပူၵ်ႇၼမ်ႉလၢႆးဢွၵ်ႇၵႃႈၼႂ်းသူပ်းမၼ်းယူႇ၊ ၵတ်ႉၶဵဝ်ႈၵတ်ႉၾၼ်းယူႇသေလႄႈ တူဝ်ၶႅင်ၵႂႃႇဢေႃႈ။ ၵဝ်ၶႃႈယွၼ်းႁႂ်ႈတပႄးၸဝ်ႈႁဝ်းၸိူဝ်းၼၼ်ႉ ႁေႃးၽီၼၼ်ႉဢွၵ်ႇပႅတ်ႈသေၵေႃႈ ၶဝ်ဢမ်ႇတႄႉလႆႈၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈၶဝ်လႄႈဝႃႈ၊ ၵူၼ်းမဵဝ်းဢၼ်တၢင်းယုမ်ႇမၢတ်ႈၵႄႇၼႆႉဢိူၺ်း၊ ၵဝ်တၵ်းယူႇလူၺ်ႈၵၼ်တင်းသူ ႁိုင်ထၢၼ်ႇႁိုဝ်။ ၵဝ်တၵ်းလႆႈယိူၼ်ႉသူ ႁိုင်ထၢၼ်ႇႁိုဝ်။ ဢဝ်လုၵ်ႈဢွၼ်ႇၼၼ်ႉမႃးတီႈၵဝ်တႃႉ ဝႃႈၼင်ႇၼႆလႄႈ ၶဝ်ဢဝ်လုၵ်ႈဢွၼ်ႇၼၼ်ႉ မႃးတီႈမၼ်းၸဝ်ႈဢေႃႈ။ ၽီၼၼ်ႉ မိူဝ်ႈဢၼ်ႁၼ်ၸဝ်ႈယေႇသုၸိုင် ႁႂ်ႈလုၵ်ႈဢွၼ်ႇၼၼ်ႉ တူဝ်ၶႅင်ၵႂႃႇၵမ်းလဵဝ်လႄႈ လုၵ်ႈဢွၼ်ႇၼၼ်ႉ လူမ်ႉၵၼ်ႈၼိူဝ်လိၼ်ၵႂႃႇ ၵိင်ႈၵႂႃႇၵိင်ႈမႃးယူႇလႄႈ ပူၵ်ႇၼမ်ႉလၢႆးဢွၵ်ႇသူပ်းမၼ်းယူႇဢေႃႈ။ မၼ်းၸဝ်ႈၸင်ႇထၢမ်တီႈပေႃႈလုၵ်ႈဢွၼ်ႇၼၼ်ႉလႄႈဝႃႈ၊ လုၵ်ႈဢွၼ်ႇၼႆႉ ပဵၼ်ၸိူဝ်ႉၼင်ႇၼႆ ႁိုင်ၵႃႈႁိုဝ်ယဝ်ႉ။ ဝႃႈၼင်ႇၼႆဢေႃႈ။ ပေႃႈမၼ်းၵိုၼ်းလဝ်ႈလၢတ်ႈလႄႈဝႃႈ၊ ပဵၼ်မႃးၸဵမ်မိူဝ်ႈမၼ်းလဵၵ်ႉၶႃႈဢေႃႈ။ ၼင်ႇႁိုဝ်တၵ်းႁႂ်ႈလုၵ်ႈဢွၼ်ႇၼႆႉ ဢမ်ႇထိုင်တၢင်းတၢႆၸိုင်၊ ၽီႁၢႆႉၼႆႉ ႁႂ်ႈမၼ်းလူမ်ႉတူၵ်းၼႂ်းၾႆးလႂ် ၼႂ်းၼမ်ႉလႂ် ဢမ်ႇႁူႉလႆႈပွၵ်ႈယဝ်ႉၶႃႈဢေႃႈ။ ၼႂ်းဝၢၼ်ႈၼၼ်ႉသေၵေႃႈ ပေႃးၸဝ်ႈႁဝ်းတတ်းၼိုင်လႆႈသေဢိတ်းသေဢီႈၸိုင် ဢဵတ်းလူႁဝ်းၶႃႈလႄႈ ၸွႆႈထႅမ်သေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ မႂ်းယင်းဝႃႈ ပေႃးတတ်းၼင်ႇလႆႈ ဝႃႈၸိူဝ်ႉၼႆၵွၼ်ႇႁိုဝ်။ တီႈၵေႃႉဢၼ်ယုမ်ႇမၢတ်ႈၼၼ်ႉ တတ်းၼိုင်လႆႈၵူႈၸိူဝ်ႉၵူႈပိူင်ဢေႃႈ။ ဝႃႈၼင်ႇၼႆဢေႃႈ။ ပေႃႈမၼ်းၼၼ်ႉ ႁွင်ႉတင်းသဵင်လင်လႄႈ လၢတ်ႈၵမ်းလဵဝ်ဝႃႈ၊ ၵဝ်ၶႃႈယုမ်ႇမၢတ်ႈၶႃႈဢေႃႈ။ ၸွႆႈထႅမ်ပၼ်တီႈတၢင်းဢၼ်ၵဝ်ၶႃႈ ဢမ်ႇယုမ်ႇမၢတ်ႈၼႆႉသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁၼ်ၵူၼ်းဢၼ်ယိင်ႈၶႅၼ်းၼမ်ၼႃႇ လႅၼ်ႈမႃးၸုတုမ်ၵၼ် ၵႃႈတီႈၶဝ်ၼၼ်ႉလႄႈ မၼ်းၸဝ်ႈပူင်ဢမိင်ႉတီႈၽီႁၢႆႉၼၼ်ႉလႄႈဝႃႈ၊ ၽီဢႃႉလႄႈႁူၼူၵ်ႇၼႆႉဢိူၺ်း၊ ၵဝ်မီးဢမိင်ႉၸမ်ႉ ဢွၵ်ႇသေၵႃႈၼႂ်းလုၵ်ႈဢွၼ်ႇၼႆႉၵႂႃႇတႃႉ၊ ယႃႇပေမႃးၶဝ်ႈၼႂ်းမၼ်းထႅင်ႈသေပွၵ်ႈ။ ဝႃႈၼင်ႇၼႆဢေႃႈ။ ၽီၼၼ်ႉၵေႃႈ ႁွင်ႉသႅၼ်ႇလႄႈ ယိင်ႈၶႅၼ်းႁဵတ်းႁႂ်ႈလုၵ်ႈဢွၼ်ႇၼၼ်ႉ တူဝ်ၶႅင်ၵႂႃႇၼႃႇလူင်လၢင်ယဝ်ႉ ၸင်ႇဢွၵ်ႇၵႂႃႇဢေႃႈ။ လုၵ်ႈဢွၼ်ႇၼၼ်ႉၵေႃႈ ပဵၼ်ၸိူဝ်ႉၼင်ႇတူဝ်တၢႆဝႆႉ တေႃႇထိုင်ႁွတ်ႈ ၵူၼ်းၵမ်ႈၼမ်လၢတ်ႈဝႃႈ၊ မၼ်းတၢႆယဝ်ႉ။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၸဝ်ႈယေႇသု ယိပ်းၵမ်ဢဝ်မိုဝ်းမၼ်း တိုတ်ႉၸၼ်လႄႈ မၼ်းၵေႃႈ လုၵ်ႉမႃးဢေႃႈ။ ဝၢႆးသေၸဝ်ႈယေႇသု ၶဝ်ႈၵႃႈၼႂ်းႁိူၼ်းယဝ်ႉၸင်ႇ တပႄးၸဝ်ႈၸိူဝ်းၼၼ်ႉ လဝ်ႈထၢမ်တီႈမၼ်းၸဝ်ႈ တဵတ်ႈတဵတ်ႈလႄႈဝႃႈ၊ ႁဵတ်းသင်လႄႈ ႁဝ်းၶႃႈဢမ်ႇႁေႃႈၽီႁၢႆႉၼၼ်ႉ ဢွၵ်ႇပႅတ်ႈလႆႈၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ မဵဝ်းၼႆႉၸိုင် ၵွပ်ႈပိူဝ်ႈတၢင်းဢၼ်သူးတွင်းလႄႈ ၵၢမ်ႇတၢင်းၵိၼ်ၵူၺ်း ၸင်ႇႁေႃႈဢွၵ်ႇလႆႈလႄႈ လူၺ်ႈလွင်ႈတၢင်းတၢင်ႇၸိူဝ်ႉတၢင်ႇဢၼ်ၸမ်ႉ ဢမ်ႇတတ်းၼိုင်လႆႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ဢိတ်းတင်း တပႄးၸဝ်ႈတင်းလၢႆ ဢွၵ်ႇသေၵႃႈတီႈၼၼ်ႈလႄႈ ၸွမ်းတၢင်းၽႃႇလတ်းဢိူင်ႇၵႃႇလိလႄးၵႂႃႇဢေႃႈ။ မၼ်းၸဝ်ႈဢမ်ႇၶႂ်ႈႁႂ်ႈၽူႈလႂ် သေၵေႃႉသေၵူၼ်း လႆႈႁူႉတီႈဢၼ်မၼ်းၸဝ်ႈမီးၼၼ်ႉ၊ ၵွပ်ႈပိူဝ်ႈမၼ်းၸဝ်ႈ သင်ႇသွၼ်ပၼ်တီႈတပႄးၸဝ်ႈတင်းလၢႆလႄႈဝႃႈ၊ လုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ်ဢၢပ်ႈၵႃႈၼႂ်းမိုဝ်းၵူၼ်းၸိူဝ်းဢၼ် တၵ်းဢဝ်မၼ်းၸဝ်ႈတၢႆၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ မိူဝ်ႈတၢႆယဝ်ႉ ထူၼ်ႈထိုင် 3 ဝၼ်းၸိုင် တၵ်းလုၵ်ႉၶိုၼ်းလိပ်းဢေႃႈ။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶဝ်ယင်းဢမ်ႇပႆႇႁူႉထွမ်ႇ ဢထိပ်ႉပႄႇၵႂၢမ်းၼၼ်ႉ၊ ၶဝ်ၵေႃႈ ဢမ်ႇႁတ်းလဝ်ႈႁတ်းထၢမ်တီႈမၼ်းၸဝ်ႈလႄႈ ယူႇဢေႃႈ။ ၶဝ်ႁွတ်ႈထိုင်ဝဵင်းၵပိူဝ်ႇၼေႇဢုမ်ႇၵႂႃႇသေယဝ်ႉ၊ မိူဝ်ႈဢၼ်ၶဝ်ႈၵႃႈၼႂ်းႁိူၼ်းၸိုင် ၸဝ်ႈယေႇသုထၢမ်ၶဝ်လႄႈဝႃႈ၊ ၵႃႈတီႈၵၢင်တၢင်းၼၼ်ႉ သူၼင်ႇၵၼ်ထဵင်ၵၼ်လွင်ႈၵႃႈသင်။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶဝ်ဢမ်ႇတၵ်ႉသဵင်၊ ၵွပ်ႈပိူဝ်ႈၶဝ်ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈၸႃထဵင်ၵၼ် လူၺ်ႈလွင်ႈဢၼ် ၽူႈလႂ်တၵ်းပဵၼ်ၵေႃႉဢၼ်ယႂ်ႇမျၢတ်ႈၼႃႇသေပိူၼ်ႈၼၼ်ႉ မႃးၸွမ်းတၢင်းဢေႃႈ။ ၸဝ်ႈယေႇသုၼင်ႈသေယဝ်ႉ ႁွင်ႉတပႄးၸဝ်ႈ 12 ပႃးၼၼ်ႉမႃးလႄႈ လၢတ်ႈဝႃႈ၊ ၽူႈလႂ်သေဢမ်ႇဝႃႈ ပေႃးမၼ်းၶႂ်ႈပဵၼ်ႁူဝ်ပိူၼ်ႈၸိုင်၊ မၼ်းတၵ်းလႆႈဝႆႉတူဝ်မၼ်း ပဵၼ်ႁၢင်သုတ်းပိူၼ်ႈသေလႄႈ တၵ်းလႆႈပဵၼ်ၵူၼ်းၸႂ်ႉၵူၼ်းသွႆပိူၼ်ႈတင်းလၢႆဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉ ဢဝ်လုၵ်ႈဢွၼ်ႇၵေႃႉၼိုင်ႈ ဝႆႉၵႃႈၼႂ်းဝူင်ႈၵၢင်ၶဝ်သေယဝ်ႉ ဢဝ်မိုဝ်းမၼ်းၸဝ်ႈၵွတ်ႇသေလႄႈ လၢတ်ႈဝႃႈ၊ ၽူႈလႂ်သေဢမ်ႇဝႃႈ ပေႃးမၼ်းဢိင်ပိုင်ႈၸိုဝ်ႈသဵင်ၵဝ်သေလႄႈ ႁပ်ႉတုင်းဢဝ်လုၵ်ႈဢွၼ်ႇၸိူဝ်ႉၼင်ႇၼႆၸိုင်၊ ၵေႃႉၼၼ်ႉ ႁပ်ႉတုင်းဢဝ်ၵဝ်ယဝ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်ၵဝ်ၼၼ်ႉ၊ ၵေႃႉၼၼ်ႉ ႁပ်ႉတုင်းဢဝ်ၵဝ်ဢမ်ႇၵႃး၊ ႁပ်ႉတုင်းဢဝ်ၸႃႉၸဵမ်ၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ယူဝ်းႁၢၼ်ႇ လဝ်ႈလၢတ်ႈတီႈၸဝ်ႈယေႇသုလႄႈဝႃႈ၊ သြႃႇၸဝ်ႈ၊ ႁဝ်းၶႃႈထူပ်းႁၼ်ၵူၼ်းၵေႃႉၼိုင်ႈ ဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈႁဝ်းသေလႄႈ ႁေႃႈၽီႁၢႆႉဢွၵ်ႇယူႇၶႃႈဢေႃႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၵူၼ်းႁဝ်းၼၼ်ႉလႄႈ ႁဝ်းၶႃႈႁၢမ်ႈတၢပ်ႈမၼ်း ယႃႇႁႂ်ႈမၼ်းႁဵတ်းၸိူဝ်ႉၼင်ႇၼၼ်ဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈတီႈၶဝ်လႄႈဝႃႈ၊ ယႃႇပေႁၢမ်ႈတၢပ်ႈမၼ်း။ ၵူၼ်းဢၼ်ဢိင်ပိုင်ႈၸိုဝ်ႈသဵင်ၵဝ်လႄႈ ၼႄပျႃးတၼ်းၶူဝ်းဢၼ်လၢၵ်ႇဢၼ်လၢႆးယူႇၼၼ်ႉၸိုင်၊ တေၶိုၼ်းသႄႉသွမ်းၵဝ်ငၢႆႈငၢႆႈၼၼ်ႉ ဢမ်ႇမီးသေၵေႃႉသေၵူၼ်း။ ၵေႃႉဢၼ်ဢမ်ႇၶတ်းၵၼ်တင်းႁဝ်းၼၼ်ႉ ပဵၼ်ၵူၼ်းႁဝ်းယဝ်ႉ။ ၽူႈလႂ်သေဢမ်ႇဝႃႈ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၵေႃႉဢၼ်ဢိင်ပိုင်ႈၼႃႇမၸိုဝ်ႈသဵင်ၵဝ်လႄႈ ပၼ်ၼမ်ႉၵိၼ်ၵွၵ်းၼိုင်ႈတီႈသူ ၵွပ်ႈပိူဝ်ႈထွၵ်ႈလူၺ်ႈသူပဵၼ်ၵူၼ်းၵဝ်ယူႇၼၼ်ႉၸိုင်၊ ၵေႃႉၼၼ်ႉ တၵ်းလႆႈၶၢမ်ႇဢဝ်ဢၵျူဝ်းၵျေးၸူးဢမၢၼ်ႇၶၢမ်ႇပဵၼ်ဢေႃႈ။ ၽူႈလႂ်သေဢမ်ႇဝႃႈ ပေႃးမၼ်းႁႂ်ႈလုၵ်ႈဢွၼ်ႇၸိူဝ်ႉၼင်ႇၼႆ ဢၼ်ယုမ်ႇမၢတ်ႈၵဝ်ၼႆႉသေၵေႃႉၵေႃႉ လႆႈႁဵတ်းမႅၼ်ႈဢပျတ်ႈၵႂႃႇၸိုင်၊ တီႈၵေႃႉၼၼ်ႉ ပေႃးဢဝ်မၢၵ်ႇၶိၼ်လူၺ်ႁွႆႈၶေႃးမၼ်းလႄႈ ပႅတ်ႈတူၵ်းၵႃႈၼႂ်းၼမ်ႉပၢင်ႇလၢႆႇၸိုင် ယိင်ႈၶႅၼ်းတေလီဢေႃႈ။ ပိူင်လဵဝ်ၵၼ်၊ ပေႃးမိုဝ်းမႂ်းႁဵတ်းႁႂ်ႈမႂ်းထုၵ်ႇမႅၼ်ႈဢပျတ်ႈၸိုင် တႅပ်းပႅတ်ႈတႃႉ။ ဢၼ်မီးမိုဝ်းၶွၼ်လဵဝ် ၶဝ်ႈၼႂ်းတၢင်းဢၼ်ဢသၢၵ်ႈလိပ်းၼၼ်ႉ ယိင်ႈၶႅၼ်းတေလီသေ ဢၼ်မီးမိုဝ်းသွင်ၶွၼ်လႄႈ တူၵ်းငရၢႆးၵႃႈၼႂ်းၾႆးဢၼ်ဢမ်ႇထၢတ်ႇဢမ်ႇယဵၼ်၊ ၼွၼ်ဢၼ်သႆႉၵိၼ်ၶဝ်ၼၼ်ႉဢမ်ႇတၢႆ၊ ၾႆးဢၼ်မႆႈၶဝ်ၼၼ်ႉ ဢမ်ႇမွတ်ႇဢမ်ႇဝၢႆးလႆႈသေပွၵ်ႈၼၼ်ႉဢေႃႈ။ ပေႃးတိၼ်မႂ်းႁဵတ်းႁႂ်ႈမႂ်းထုၵ်ႇမႅၼ်ႈဢပျတ်ႈၸိုင် တႅပ်းပႅတ်ႈတႃႉ။ ဢၼ်မီးတိၼ်ၶွၼ်လဵဝ်လႄႈ လႆႈၶဝ်ႈၼႂ်းတၢင်းဢၼ်ဢသၢၵ်ႈလိပ်းၼၼ်ႉ ယိင်ႈၶႅၼ်းတေလီသေတၢင်း ဢၼ်မီးတိၼ်သွင်ၶွၼ်လႄႈ တူၵ်းငရၢႆးၵႃႈၼႂ်းၾႆးဢမ်ႇထၢတ်ႇဢမ်ႇယဵၼ်၊ ၼွၼ်ဢၼ်သႆႉၵိၼ်ၶဝ်ၼၼ်ႉဢမ်ႇတၢႆ၊ ၾႆးဢၼ်မႆႈၶဝ်ၼၼ်ႉ ဢမ်ႇမွတ်ႇဢမ်ႇဝၢႆးလႆႈသေပွၵ်ႈၼၼ်ႉဢေႃႈ။ ပေႃးမၢၵ်ႇတႃမႂ်း ႁဵတ်းႁႂ်ႈမႂ်းထုၵ်ႇမႅၼ်ႈဢပျတ်ႈၸိုင် ၶွၵ်ႈဢွၵ်ႇပႅတ်ႈတႃႉ။ ဢၼ်မီးမၢၵ်ႇတႃႁူၺ်ႇလဵဝ်လႄႈ လႆႈၶဝ်ႈၼႂ်းမိူင်းၽြႃးပဵၼ်ၸဝ်ႈၼၼ်ႉ ယိင်ႈၶႅၼ်းတေလီသေ တၢင်းဢၼ်မီးမၢၵ်ႇတႃသွင်ႁူၺ်ႇလႄႈ တူၵ်းငရၢႆးၵႃႈၼႂ်းၾႆး ဢၼ်ဢမ်ႇထၢတ်ႇဢမ်ႇယဵၼ်၊ ၼွၼ်ဢၼ်သႆႉၵိၼ်ၶဝ်ၼၼ်ႉဢမ်ႇတၢႆ၊ ၾႆးဢၼ်မႆႈၶဝ်ၼၼ်ႉ ဢမ်ႇမွတ်ႇဢမ်ႇဝၢႆးလႆႈသေပွၵ်ႈၼၼ်ႉဢေႃႈ။ ၵူၼ်းတင်းသဵင်ႈတင်းလူင် တၵ်းလႆႈမူတ်းၸၢင်ႇလူၺ်ႈၾႆး။ မိူၼ်ၸိူဝ်ႉၼင်ႇ တူဝ်တၢင်းလူႇတင်းသဵင်ႈတင်းလူင် လႆႈၶၢမ်ႇႁဵတ်းႁႂ်ႈမူတ်းၸၢင်ႇလူၺ်ႈၵိူဝ်ၼၼ်ႉဢေႃႈ။ ၵိူဝ်ၸမ်ႉ လီဢေႃႈ။ ၵူၺ်းၵႃႈ ပေႃးဢၼ်ၸဵမ်းမၼ်းႁၢႆၵႂႃႇယဝ်ႉၸိုင် သူတေၶိုၼ်းႁႂ်ႈမၼ်းၸဵမ်းမႃးလႆႈၸိူဝ်ႉၼင်ႇႁိုဝ်။ ၵႃႈၼႂ်းသူႁႂ်ႈမီးၵိူဝ်လႄႈ ၵေႃႉၼိုင်ႈလႄႈၵေႃႉၼိုင်ႈ ယူႇထုၵ်ႇမေႃပေႃးၵႂၢမ်းၵၼ်တႃႉ ဝႃႈၼင်ႇၼႆဢေႃႈ။